ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸိူဝ်းၶႂ်ႈႁူႉလွင်ႈဝၢတ်ႇဝႂ်ၼႆႉၶႃႈၼေႃႈ၊ ၸိူဝ်းယူႇၵုင်းထဵပ်ႈလႄႈ ႁိမ်းႁွမ်းၼႆႉ တွင်ႈထၢမ်မႃးလႆႈၶႃႈၼေႃႈ။ တၢင်းၶႃႈႁဝ်းၶဝ် ယိၼ်းလီႁပ်ႉတွၼ်ႈၶႃႈၼေႃႈ။ ၸူဝ်ႈၶၢဝ်းၶႃႈ ယူႇဝႆႉၵုင်းထဵပ်ႈၶႃႈၼေႃႈ။ ယဝ်ႉၵေႃႈ ယူႇၵုမ်ႇပၼီႇ ႁဵတ်းဝၢတ်ႇႁဵတ်းဝႂ်မႃးၼႆႉ ၶၢဝ်းတၢင်း 13 ပီယဝ်ႉၶႃႈၼေႃႈ။ တႄႇမိူဝ်ႈပီ 2014 15 မႃးၸၢၵ်ႇၵေႃႈ ၸိူင်ႉၼႆၼေႃႈ၊ မႃးယူႇၼႂ်းတူင်ႇဝူင်းဢၼ်ၼႆႉၼေႃႈ။ မိူဝ်ႈပိူၼ်ႈတႄႇႁဵတ်းတႄႉ ႁဵတ်းတႄႇမိူဝ်ႈပီ 2010 ၼေႃႈ။ မိူဝ်ႈပီ 2010 ၼႆႉ ၶႃႈၶဝ် တိုၵ်ႉႁဵတ်းၵိၼ်ၵၢၼ်လၢႆးဝၼ်းႁေ ယဝ်ႉၵေႃႈ ယူႇၸွမ်းႁူင်းငၢၼ်း ၸၢၵ်ႇၵႂႃႇၸိူဝ်းၼႆႉ ပႆႇႁူႉလင်ႁူႉတၢင်း ဝၢႆးႁေ ဢိင်ၼိူဝ်ငဝ်းလၢႆးတိုဝ်ႉတၢင်းႁေ ပီ 2013 2014 ၼႆႉၶႃႈ ၵႂႃႇလႆႈၶဝ်ႈမႃးယူႇၼႂ်းတူင်ႇဝူင်းမၼ်း။ ၽိူဝ်ႇထိုင်ပီ 2015 2016 ၵေႃႈ လႆႈတူင်ႉၼိုင်ၸွမ်းၼေႃႈ။ ၵေႃႈ ၽိူဝ်ႇထိုင်ပီ 2019 မႃးၵေႃႈ လႆႈၽွၼ်းယွၼ်ႈမၼ်း လႆႈၽွၼ်းလီမၼ်း ႁဵတ်းႁႂ်ႈပီႈၼွင်ႉတႆးႁဝ်းၶဝ် ႁူႉၸၵ်းၶႃႈ ၼမ်တိူဝ်းမႃးလိူဝ်ၵဝ်ႇၼႆၶႃႈၼေႃႈ။ သူၼ်ႇတႃႇတၢင်းၶႃႈၼႆႉ ၶႃႈတေလူင်းဝႆႉ တင်းၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ၵူႈၸွင်ႈတၢင်းၶႃႈၼေႃႈ။ ၶႅၼ်းၵႂႃႇဝႃႈ သိူဝ်ၸိုၼ်ႈလၢႆးၼႆၵေႃႈလႆႈ၊ ဢမ်ႇၼၼ်ၵေႃႈ 0877325905 ၼႆၵေႃႈလႆႈၼေႃႈ။ သူၼ်ႇတႃႇတူဝ်ၶႃႈ ၶႃႈပဵၼ်ပီႈၼွင်ႉမိူင်းမိတ်ႈၶႃႈၼေႃႈ။ ၸူဝ်ႈၶၢဝ်းယူႇဝႆႉမိူင်းမိတ်ႈၼေႃႈ။ ၵေႃႈမႃးယူႇမိူင်းထႆးလႆႈ 18 19 ပီ ပီၼႆႉၶႃႈ။ ယဝ်ႉၵေႃႈ ႁဵတ်းၵၢၼ်ၵေႃႈ လွင်ႈလီဢိၵ်ႇလွင်ႈၸႃႉၼေႃႈ ထူပ်းၺႃးမႃး ၵူႈၸိူဝ်ႉၵူႈလွင်ႈၶႃႈ။ ဢၼ်ၶႂ်ႈလၢတ်ႈတႄႉ တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းၸႂ်ႉ ယူႇထုပ်ႉ ၾဵတ်ႉပုၵ်ႉ တိၵ်ႉတွၵ်ႉ လင်လင်ၼႆၶႃႈၼေႃႈ။ ၸိူဝ်းဢၼ်တေလႆႈဝႃႈ ၸိူဝ်းဢၼ်ႁူႉလိၵ်ႈမၢၼ်ႈ လိၵ်ႈတႆးၼေႃႈ လိၵ်ႈထႆး ဢိတ်းဢီႈဢိတ်းဢွတ်းၶႃႈၼေႃႈ ၸႂ်တင်းၼမ်တင်းလၢႆ သင်ဝႃႈၸဝ်ႈၵဝ်ႇ ပႆႇႁူႉတိုဝ်ႉတၢင်းႁႃၵိၼ်ၼိူဝ်ဢွၼ်ႇလၢႆး တႃႇတေမီးလၢႆးလႆႈၼိူဝ်ဢွၼ်ႇလၢႆးၼႆ ၵပ်းသိုပ်ႇတွင်ႈထၢမ်ၶႃႈၶဝ်မႃးၵေႃႈလႆႈၼေႃႈ။ မိူၼ်ၼင်ႇ ပီၵၢႆတႄႉ တူဝ်တႅၼ်းၶႃႈမီး 40 ပၢႆၶႃႈၼေႃႈ လွင်ႈႁဵတ်းဝၢတ်ႇမႂ်ၼႆႉ။ ပီၼႆႉတႄႉၵေႃႈ တူဝ်တႅၼ်းတိုၵ်ႉမီးယူႇတီႈ 12 ၵေႃႉၼၼ်ႉၼေႃႈ။ ၵေႃႈ ၸိူင်ႉႁိုဝ်ၵေႃႈလီၼႆႉ ဢိင်ၼိူဝ်ငဝ်းလၢႆး ၵူႈလွင်ႈလွင်ႈလႄႈသင်ၼၼ်ႉၼေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉႁဝ်းၶဝ် ၸိူဝ်းဢၼ်ပဵၼ်တူဝ်တႅၼ်းႁဝ်းၶႃႈၼၼ်ႉ ပွၵ်ႈမိူဝ်းႁိူၼ်းႁိုဝ် ဢမ်ႇၼၼ်ၵေႃႈ ႁဵတ်းမႃးၵႃႈၵွၼ်ႇဢွၼ်ပူၼ်ႉမႃး လႆႈငိုၼ်းၼမ်ႁေ ပွၵ်ႈမိူဝ်းၸႂ်ႉၸၢႆႇ မိူဝ်းယူႇတၢင်းႁိူၼ်းၼေႃႈ။ တေႃႇၵွပ်ႈပိူဝ်ႈတၢင်းမိူင်းႁဝ်းၵေႃႈ ဝၢၼ်ႈမိူင်းသုၵ်ႉၼေႃႈ ၶႂၢင်းလိူဝ်လႆႈၼႃႇ။ ၵွပ်ႈၼၼ်လႄႈ ၶႂ်ႈမႃးလၢတ်ႈတႄႉၵေႃႈ ၸိူဝ်းဢၼ်မေႃၸႂ်ႉမီႇတီႇယႃႇၼေႃႈ တိၵ်ႉတွၵ်ႉလင်လင် ၾဵတ်ႉပုၵ်ႉလင်လင် ယူႇထုပ်ႉလင်လင်ၼႃႇ ပေႃးၶႂ်ႈႁပ်ႉႁဵတ်းဝၢတ်ႇႁဵတ်းဝႂ် ၶႂ်ႈပဵၼ်တူဝ်တႅၼ်းၵုမ်ႇပၼီႇႁဝ်းၶႃႈၼႆ ယိၼ်းလီႁပ်ႉတွၼ်ႈၶႃႈၼေႃႈ။ ယဝ်ႉၵေႃႈ ၸၢမ်းတွင်ႈတၵ်ႉ ထူဝ်းထၢမ်ၶဝ်ႈမႃးတူၺ်းဝႃႈ တေလႆႈႁဵတ်းၸိူင်ႉႁိုဝ်လၢႆလၢႆၼႆ ႁဝ်းၶႃႈသွၼ်ပၼ် မိူၼ်ၸိူင်ႉၼင်ႇလၢႆလၢႆၵေႃႉၶႃႈၼေႃႈ။ ဢၼ်လင်ဢူဝ်ႈ ၼႂ်းသူဝ်ႇသျႄႇမီႇတီႇယႃႇၼႆႉ ဢၼ်ပဵၼ်ၼၵႃးတိတ်းပိၵ်ႇ ဢၼ်ၶဝ်ဝႃႈၼၼ်ႉၼႃႇ မင်းၵွၼ်းတိတ်းပိၵ်ႇၼႆႉ ဢၼ်ၶႃႈၶဝ်သွၼ်ပၼ်ႁေ လူင်လင်ႁေ မေႃႁႃၵိၼ်ၵူၺ်း လူၺ်ႈဢမ်ႇဢဝ်ၸိုဝ်ႈသဵင်ၶႃႈၶဝ်ဢွၵ်ႇၼႆၵေႃႈ မီးတင်းၼမ်တင်းလၢႆ။ ယဝ်ႉၵေႃႈ တွၼ်ႈတႃႇၼွင်ႉၼွင်ႉႁဝ်းၶဝ်ၼႆၵေႃႈ ၸိူဝ်းပႆႇႁူႉၸၵ်းၶႃႈလီၵေႃႈလီ ႁူႉၸၵ်းၶႃႈလီၵေႃႈလီၼႆႉ တွၼ်ႈတႃႇတေၵႂႃႇလဵပ်ႈႁဵၼ်းႁႂ်ႈႁူႉၸၵ်းၶႃႈၼႆၼႆႉ ၶဝ်ႈၵႂႃႇတူၺ်းၼႂ်းၾဵတ်ႉပုၵ်ႉ ၶႅၼ်သိူဝ်ၸိုၼ်ႈလၢႆးၼႃႇ တေဢွၵ်ႇမႃးၶႃႈႁၢင်ႈဝႆႉပဵၼ်လၢႆလၢႆးၼေႃႈ တေဢွၵ်ႇမႃး မွၵ်ႈပႅတ်ႇၽဵတ်ႉၼႃႇ ပဵၼ်ၵမ်ႈၼမ်တႄႉ ၽဵတ်ႉၶႃႈ ၶႃႈတေလူင်း တႃႇတေလူင်းၶၢဝ်ႇႁႂ်ႈၼၼ်ႉၼႆ တီႈၶႃႈသၢင်ႈၽဵတ်ႉၼႃႇ။ ယဝ်ႉၵေႃႈ ပေႃးတၢင်းယူႇထုပ်ႉၼႆႉၵေႃႈ တေဢွၵ်ႇမႃးၼမ်ယူႇ သိူဝ်ၸိုၼ်ႈလၢႆး။ ပေႃးဝႃႈ သိူဝ်ၸိုၼ်ႈလၢႆးၼႆႉ ဢမ်ႇၶိုၼ်ႈၼႆ ၶႅၼ်းၵႂႃႇ 0877325905 ၼၼ်ႉ တေၶိုၼ်ႈၼေႃႈ။ တၢင်းတိၵ်ႉတွၵ်ႉၼႆႉၵေႃႈ ၶႃႈၵေႃႈ ၸႃႉႁႃၽိုၵ်းလဵၼ်ႈတိၵ်ႉတွၵ်ႉ မိူဝ်ႈပူၼ်ႉမႃးပီၵၢႆၼႆႉ မိူဝ်ႈလိူၼ်ထီႉ 10 ၼႆႉၶႃႈၼေႃႈ၊ လိူၼ်ထီႉ 10 ပီၵၢႆ ထဝ်ႈၵပ်းဝႃႈ ပီၼႂ်းလိူၼ်ၼႆႉ ၶႃႈလဵၼ်ႈတိၵ်ႉတွၵ်ႉမႃး။ ၼႂ်းတိၵ်ႉတွၵ်ႉၵေႃႈ ဢၼ်ၵဵဝ်ႇၵပ်းၶႃႈလူင်းဝႆႉၼႆႉ ၼမ်ၼမ်ၼေႃႈ။ ပၢႆတိၵ်ႉတွၵ်ႉၶႃႈ မၢင်ဢၼ်သွင်ဢၼ်ၸိူဝ်းၼႆႉ ထုၵ်ႇပႅၼ်ႇၵႂႃႇၵွၼ်ႇ။ ဢၼ်ပိူၼ်ႈၶိုၼ်းၵႂႃႇလူတ်ႇႁေလူင်းၼႂ်းပိူၼ်ႈၼႆၵေႃႈမီးၼေႃႈ၊ ဢၼ်ပီႈၼွင်ႉၶဝ်ၶိုၼ်းၵႂႃႇလူတ်ႇႁေလူင်းၼႂ်းပီႈၼွင်ႉၶဝ်ၵေႃႈမီး။ ၵွပ်ႈၼၼ်လႄႈ ၵၢပ်ႈငဝ်းလၢႆးမိူဝ်ႈလဵဝ် ၽႂ်ႁူႉလိၵ်ႈမၼ်းသႃႇ ၽႂ်မေႃၶွမ်ႇပိဝ်ႇတႃႇမၼ်းပူၼ်ႉ ၽႂ်မေႃဝူၼ်ႉၵႂႃႇၸွမ်းၵုင်ႇမၼီႇ ၸဝ်ႈပွႆးၸႃး ၵႂႃႇၸွမ်းၸဝ်ႈလူတ်ႉၸဝ်ႈၵႃးၼႆ ၶႂ်ႈမႃးလၢတ်ႈၼႄ ၸိူဝ်းသူၵဝ်ႁဝ်းႁႃး ဢၼ်လႆႈပိုင်ႈၽႃးဢႃႇသႆႇၼေႃႈ ဢၼ်လႆႈၸႂ်ႉ သူဝ်ႇသျႄႇမီႇတီႇယႃႇ တူင်ႇဝူင်းၵူၼ်းႁေလႄႈ လူင်းႁႂ်ႈပီႈၼွင်ႉၶဝ်ႁူႉၸၵ်းၼမ်ၼႆႉ ၸႃႉၵႂႃႇၸိူင်ႉၼႆၼႆႉၵေႃႈ ႁႂ်ႈၵၢပ်ႇမႃးပဵၼ်လၢႆးလႆႈၼေႃႈ ႁႂ်ႈပဵၼ်မႃးပဵၼ်လၢႆးလႆႈ တင်းတင်းတီႈႁဝ်းၶႃႈၸႂ်ႉၼႅတ်ႉယူႇ ၵူႈလိူၼ်ၵူႈဝၼ်း မၢင်ၵေႃႉၸႂ်ႉ 1 လိူၼ် 200 မၢင်ၵေႃႉၸႂ်ႉ 300 400 ၸိူင်ႉၼႆ ႁႂ်ႈၶိုၼ်း တင်းတင်းတီႈႁဝ်းလဵၼ်ႈ ၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ၵဵဝ်ႇၵပ်းဢွၼ်ႊလၢႆႊၼႆႉ ႁႂ်ႈပဵၼ်မႃးပဵၼ်လၢႆးလႆႈ ႁဝ်းတေႁဵတ်းၸိူင်ႉႁိုဝ်ၼႆၼေႃႈ။ ၸိူဝ်းဢၼ်ဝႃႇသၼႃႇ ၸိူဝ်းဢၼ်ယူႇမိူင်းတႆးၵေႃႈႁဵတ်းလႆႈၶႃႈၼႃႇ။ ယူႇမိူင်းတႆး ပေႃးဝႃႈၸဝ်ႈၵဝ်ႇလူင်လၢင်မႃး လၢႆးႁႃၵိၼ်ၸဝ်ႈၵဝ်ႇ ၸဝ်ႈၵဝ်ႇၵေႃႈတေလႆႈၵႂႃႇမိူင်းထႆးယူႇၼႆၵေႃႈ ႁဵတ်းႁႂ်ႈၸိုဝ်ႈသဵင်ၸဝ်ႈၵဝ်ႇလင်လင်။ မိူဝ်ႈၸိုဝ်ႈသဵင်ၸဝ်ႈၵဝ်ႇပႆႇလင်ၼၼ်ႉ တေလႆႈႁဵတ်းႁိုဝ်ႁႂ်ႈမၼ်းလင်ၼၼ်ႉၼေႃႈ။ မၼ်းမီးမိူၼ်ၼင်ႇ ၼွင်ႉၵေႃႉၼႃႇၶႃႈ ပၼ်တိုဝ်ႉတၢင်းႁႂ်ႈမၼ်းၵေႃႈႁမ်ႉၵႂႃႇလႆႈၵႆ ႁႂ်ႈဢၼ်ၸိုဝ်ႈႁွင်ႉဝႃႈ ၼွင်ႉလၢဝ် ၼွင်ႉလၢဝ်ၼၼ်ႉၼႃႇ ၵႂႃႇလႆႈၵႆၼႃႇ။ တီႈၼႆႈၼႆႉ မၢင်မဵဝ်း ႁဝ်းႁူႉဢမ်ႇထိုင်ႁေ ႁဝ်းဢမ်ႇမၼ်ႈၸႂ်ႁဝ်းၶႃႈၼၼ်ႉၵူၺ်း။ ပေႃးႁဝ်းမၼ်ႈၸႂ်ႁဝ်းၼႆ ႁဝ်းထၢမ်တူၺ်း ဢၼ်ပိူၼ်ႈႁဵတ်းၵႂႃႇယဝ်ႉႁေလႄႈ ပိူၼ်ႈဢွင်ႇမႅင်ႇထၢင်ႇႁၢင်ႈၵႂႃႇၼေႃႈ ပိူၼ်ႈဢွင်ႇမၢၼ်ၵႂႃႇၼၼ်ႉၼႆ ႁဝ်းထၢမ်တူၺ်း ပီႈၼွင်ႉၶဝ် ပေႃးဝႃႈၶဝ်ဢွင်ႇမၢၼ်ၵႂႃႇယဝ်ႉၼႆ ႁဝ်းထၢမ်တူၺ်း ႁဝ်းတေလႆႈၶိုၼ်းသိုပ်ႇႁဵတ်းၵၢၼ်ၼႆ ၼိုင်ႈဢၼ်ႁဝ်းဝူၼ်ႉဝႆႉႁေ ၼိုင်ႈဢၼ်ႁဝ်းၶႂ်ႈႁဵတ်းႁေၼႆ ၵၢၼ်တီႈဢၼ်ႁဝ်းၶႂ်ႈဢွင်ႇမၢၼ်ၼၼ်ႉၼႃႇ မၼ်းမႃးၵမ်ႉယၼ်ပၼ်ၼႃႈၵၢၼ်ႁဝ်းၼႆ ၶႂ်ႈလၢတ်ႈၼႄပၼ်ၸိူင်ႉၼႆ တွၼ်ႈတႃႇပီႈၼွင်ႉႁဝ်းၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်း ႁပ်ႉတွၼ်ႈၵူႈၵေႃႉၵူႈၵူၼ်း ယွၼ်းယူႇတီႈၼႆႈသေလႄႈ တိုၵ်းသူၼ်းထိုင်ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ ၸူဝ်ႈၶၢဝ်းယၢမ်းၼႆႉၵေႃႈ ၵၢၼ်ၵေႃႈႁၢမ်ႈၼမ်ဝႆႉ။ သူၼ်ႇတႃႇၸိူဝ်းဢၼ်ပႆႇလင်လင် ဢၼ်ၶႂ်ႈလင်လင်ၼႆႉ ပေႃးႁၼ်ၶႃႈလၢႆႉသူတ်းတၢင်းတိၵ်ႉတွၵ်ႉၼႆၵေႃႈ ၶဝ်ႈမႃးၼႂ်းတိၵ်ႉတွၵ်ႉသေ ယဝ်ႉၵေႃႈ မႃးဢုပ်ႇဢူဝ်းတူၺ်းလႆႈၼႆၼေႃႈ။ ယိၼ်းလီယိၼ်းၸူမ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ပၢႆႉပၢႆး။